မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 22 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ၼေႃႈ ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၼၢင်းသထေးလူင် လူႉသဵင်ႈသၢႆၸႂ်ၵႂႃႇႁင်းၵူၺ်း လုၵ်ႈၵေႃႈဢမ်ႇမီး ၽူဝ်ၵေႃႈဢမ်ႇမီး ၼႆၶႃႈဢေႃႈ။ ပေႃးယဝ်ႉၵေႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၶႃႈ တေလႆႈဝႃႈ ပႃးတွၼ်ႈဢုပ်ႇဢူဝ်း ဝႃႈၼင်ႇၼႆၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းဢွၼ်တၢင်းၶႃႈၼေႃႈ။ ၶႃႈၼႆႉၵေႃႈ ႁူပ်ႉထူပ်းႁၼ်ၶၢပ်ႈတူဝ် ၼၢင်းသထေးလူင် လူႉသဵင်ႈသၢႆၸႂ်ဝႆႉယူႇႁင်းၵူၺ်း တီႈႁွင်ႈၼွၼ်း ဝႃႈၼင်ႇၼႆ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၼႂ် 9 မူင်းၶိုင်ႈၼၼ်ႉ ၸဝ်ႈၼႃႈတီႈ ႁူင်းပလိၵ်ႈမိူင်းၼၶွၼ်းၽၼူမ်း လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းလူႉသဵင်ႈသၢႆၸႂ် တီႈၼႂ်းႁွင်ႈၼွၼ်း ႁႄႈၼႆၶႃႈ။ ဝၢႆးလင်သေ လႆႈႁပ်ႉတိူင်ႇလၢတ်ႈယဝ်ႉၼႆၵေႃႈ ၸင်ႇလႆႈလူင်းပိုၼ်ႉတီႈၵႂႃႇ ၵူတ်ႇထတ်းတူၺ်းၼႆၶႃႈ။ ၽိူဝ်ႇဝႃႈၵႂႃႇထိုင်ယဝ်ႉၶႃႈၼေႃႈ ၵေႃႈလႆႈၵႂႃႇႁူပ်ႉထူပ်းႁၼ် ႁိူၼ်းတိုၵ်းမီးသၢမ်ၸၼ်ႉ ႁဵတ်းၸိူင်ႉၼႆၼႃႇ။ ၸၼ်ႉတၢင်းတႂ်ႈၼၼ်ႉတႄႉၵေႃႈ ပိုတ်ႇႁႂ်ႈ တေလႆႈဝႃႈ ပၼ်ပိူၼ်ႈၶၢတ်ႈၶၢႆသိူဝ်ႈၶူဝ်းဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၸိုဝ်ႈၸဝ်ႈၶွင်ႁိူၼ်းတိုၵ်းၼၼ်ႉတႄႉၵေႃႈ ႁွင်ႉဝႃႈ ၼၢင်းၸရိူၼ်းသီ ဢႃႇယု 80 ပီၶႃႈ။ ယဝ်ႉၵေႃႈမီးလုၵ်ႈသိတ်ႇ လုၵ်ႈၼွင်ႉပွင်ပၢႆ တင်းၼမ်ၼႆၶႃႈၼေႃႈ။ လုၵ်ႈၼွင်ႉပွင်ပၢႆတႄႉၵေႃႈ တေႁွင်ႉဝႃႈ ဢႃႇၸၢၼ်ႇမႄႈၼႆၶႃႈ။ ဢေႃႈ ဢႃႇၸၢၼ်ႇမႄႈၼႆႉတႄႉၵေႃႈ ယူႇဝႆႉတီႈၸၼ်ႉသွင် ယူႇႁင်းၵူၺ်းၵေႃႉလဵဝ် ဢမ်ႇမီးလုၵ်ႈ ဢမ်ႇမီးၼႃႈႁိူၼ်း ႁဵတ်းၸိူင်ႉၼႆၶႃႈ။ ယၢတ်ႈပီႈၼွင်ႉတႄႉၵေႃႈ ယူႇတၢင်းမိူင်းၵွၵ်ႇ ၵုင်းထဵပ်ႈပုၼ်ႉ ႁဵတ်းၼႆၶႃႈဢေႃႈ။ ၵဵဝ်ႇၵပ်းလွင်ႈၼႆႉၶႃႈ ၵူၼ်းယူႇႁိမ်းၵိၼ်ၸမ်ၵၼ်ၼႆႉၵေႃႈ ၶႆႈၼႄဝႃႈ မႄႈထဝ်ႈၼႆႉ ဢမ်ႇမီးလုၵ်ႈၼေႃႈ ယူႇႁင်းၵူၺ်း ၵေႃႉလဵဝ်ၵူၺ်း ႁဵတ်းၼႆၶႃႈဢေႃႈ။ ၶၢဝ်းတၢင်း 1 ထိုင် 2 ဝၼ်းၼႆႉ ဢမ်ႇႁၼ်မႄႈထဝ်ႈဢေႃႈၼႆ ၵူႈပွၵ်ႈၵေႃႈ တေၵႆႉႁၼ် မႃးပႆဝႃႈ ႁိမ်းႁွမ်းႁိူၼ်းဝႃႈသင်ဝႃႈ ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ယဝ်ႉၵေႃႈ မီးလုၵ်ႈသိတ်ႇလုၵ်ႈႁႃ ဢၼ်လုၵ်ႈၼွင်ႉတပႄး လၢႆၵေႃႉလၢႆၵူၼ်းၶႃႈၼေႃႈ ၵေႃႈတေဢွၼ်ၵၼ် ဢဝ်ဢႃႇႁႃႇရတၢင်းၵိၼ်ၼႆႉၶႃႈ မႃးၽႅၼ်ဝႆႉပၼ်တီႈၽၵ်းတူ ယူႇတႃႇသေႇၼၼ်ႉၼႃႇၼႃႇ။ ၵူၺ်းၵႃႈဝႃႈ ဝၼ်းသွင်ဝၼ်းၼႆႉ ဢမ်ႇႁၼ်မႄႈထဝ်ႈမႃးဢဝ်တၢင်းၵိၼ်တၢင်းယမ်ႉလႃႇ ႁဵတ်းၼႆၼေႃႈ။ ၵမ်းၼႆႉၵေႃႈ သိုပ်ႇမွၵ်ႇလၢတ်ႈတေႃႇတေႃႇၵၼ်ၼႆ ႁွင်ႉသႅၼ်ႇ ႁွင်ႉသႅၼ်ႇ ႁွင်ႉမႄႈထဝ်ႈၼၼ်ႉၼႃႇၼေႃႈ မႄႈထဝ်ႈၵေႃႈဢမ်ႇတၵ်ႉသဵင်။ ၵမ်းၼႆႉ ဢၼ်ပဵၼ်လုၵ်ႈသိတ်ႇလုၵ်ႈႁႃတပႄးၼႆႉၵေႃႈ ၵၢၼ်ႉၶိုၼ်ႈတူၺ်း ယဝ်ႉၵေႃႈ ၵႂႃႇတွႆႇၽၵ်းတူႁွင်ႈၼွၼ်း ၵၢၼ်ႉၶိုၼ်ႈၵႂႃႇတီႈၸၼ်ႉသွင် ယဝ်ႉၵေႃႈ ၵႂႃႇတွႆႇၽၵ်းတူတီႈႁွင်ႈၼွၼ်းၼၼ်ႉၵေႃႈ မႄႈထဝ်ႈဢမ်ႇတၵ်ႉသဵင်ႁႄႈၼေႃႈ။ ၵမ်းၼႆႉ ၶဝ်ၵေႃႈမႆႈၸႂ်ဝႃႈ မႄႈထဝ်ႈပဵၼ်သင်ဢၼ်ၼႆႉၼႆၵေႃႈ သိုပ်ႇၾူၼ်းႁွင်ႉ ၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် 191 ႁဵတ်းၼႆၶႃႈ။ ၽိူဝ်ႇဝႃႈ ၸဝ်ႈၼႃႈတီႈၶဝ် ႁွတ်ႈထိုင်မႃးယဝ်ႉၼႆၵေႃႈ လႆႈယႃႉၽၵ်းတူသေ ၶဝ်ႈၵႂႃႇတူၺ်းတီႈၼႂ်းႁွင်ႈၼွၼ်းၼႆၵေႃႈ ႁူပ်ႉထူပ်းႁၼ်ဝႃႈ မႄႈထဝ်ႈၼႆႉ လူႉသဵင်ႈသၢႆၸႂ်ယဝ်ႉၼႆၶႃႈၼႃႇ။ ၾၢင်ႁၢင်ႈဢၼ်မႄႈထဝ်ႈသဵင်ႈၵႂႃႇၼၼ်ႉၼႆၵေႃႈ ၼွၼ်းတႃႁၢႆသေ ဢဝ်မိုဝ်းသၢၼ်ၵၼ်ဝႆႉ မိူၼ်ၸိူင်ႉၼင်ႇၾၢင်ႁၢင်ႈၼွၼ်းသမႃႇထိၼၼ်ႉယဝ်ႉ ႁဵတ်းၸိူင်ႉၼႆၶႃႈဢေႃႈ။ ၵူတ်ႇထတ်းတူၺ်းႁိမ်းႁွမ်းၼၼ်ႉၼႆၵေႃႈ ႁူပ်ႉထူပ်းႁၼ် ဢၼ်ပဵၼ်တဝ်ႈၼမ်ႉဝႃႈ ယႃႈဝႃႈၸိူဝ်းၼႆႉၶႃႈ ႁွႆးဢၼ်ထုၵ်ႇၺႃးႁဵတ်းႁၢႆႉဝႃႈ တေႃႇသူႈၵၼ်ဝႃႈၼႆတႄႉၵေႃႈ ဢမ်ႇမီးၼေႃႈ။ တၢင်းၾၢႆႇမေႃယႃၶဝ်တႄႉၵေႃႈ ၶႃႈလၢမ်းဝႃႈ လႅပ်ႈတေလူႉသဵင်ႈမႃးယဝ်ႉ 10 ထိုင် 12 ၸူဝ်ႈမူင်းၸိူဝ်းၼႆႉၶႃႈ။ ၵူတ်ႇထတ်းတူၺ်းတီႈၵွင်ႈထၢႆႇ CCTV ၼႆၵေႃႈ ဢမ်ႇလႆႈႁူပ်ႉထူပ်းႁၼ်သင်ၶႃႈၼေႃႈ ဢမ်ႇလႆႈႁူပ်ႉထူပ်းႁၼ်ၽႂ်မႃးတီႈႁွင်ႈမႄႈထဝ်ႈ ႁဵတ်းၸိူင်ႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉၶႃႈၼႃႇ ဢၼ်ပဵၼ်ၽူႈယႂ်ႇၵူၼ်းလူင်ၼႂ်းပိုၼ်ႉတီႈၼႆႉၵေႃႈ လၢတ်ႈၼႄဝႃႈ မႄႈထဝ်ႈၼႆႉ ဢမ်ႇမီးယၢတ်ႈပီႈၼွင်ႉယူႇႁိမ်းၸမ်ၶႃႈၼေႃႈ ၵမ်ႈပႃႈၼမ်ၵေႃႈယူႇဝႆႉတီႈမိူင်းၵွၵ်ႇ ၵုင်းထဵပ်ႈ ႁဵတ်းၼႆၶႃႈဢေႃႈ။ ဝၢႆးႁေ လႆႈႁူႉဝႃႈမႄႈထဝ်ႈသဵင်ႈၵႂႃႇယဝ်ႉၼႆၵေႃႈ တေသိုပ်ႇၾူၼ်းႁႃ ယၢတ်ႈပီႈၼွင်ႉၶႃႈၼေႃႈ ပိူဝ်ႈတႃႇမႃးဢဝ်ၶၢပ်ႈတူဝ်မႄႈထဝ်ႈၼၼ်ႉ ဢၼ်ႁႅၼ်းလူတၢၼ်းပၼ်ၵႂႃႇ ၸွမ်းၼင်ႇၾိင်ႈထုင်းသႃႇသၼႃႇမီးၼၼ်ႉ ဝႃႈၼင်ႇၼႆၶႃႈဢေႃႈ။ လႆႈႁူႉဝႃႈမႄႈထဝ်ႈၼႆႉပဵၼ်သထေးလူင်ဝႃႈ သထေးလူင်တႄႉတႄႉဝႃႈဝႃႈၼႆၶႃႈဢေႃႈ။ မီးႁိူၼ်းတိူဝ်ႉဝႃႈ မီးတီႈလိၼ်ဝႃႈ ပေႃးဝႃႈမႃးၼပ်ႉသွၼ်ႇပဵၼ်ငိုၼ်းတႄႉၵေႃႈ တေမီးယူႇမွၵ်ႈ 1000 လၢၼ်ႉဝၢတ်ႇ ႁဵတ်းၸိူင်ႉၼႆၼႃႇ။ မိူဝ်ႈဝၼ်းတၢင်းၵေႃႈ ယၢမ်ႈမီးၸဝ်ႈၽူဝ်ယူႇ ၵူၺ်းၵႃႈဝႃႈ ဢမ်ႇမီးလုၵ်ႈႁူမ်ႈၵၼ်ၼေႃႈ။ မိူဝ်ႈလဵဝ်တႄႉ မႄႈထဝ်ႈယူႇႁင်းၵူၺ်းၵေႃႉလဵဝ်ၼႆၶႃႈ။ ပဵၼ်ၵူၼ်းတီႈၸႂ်သိၼ်ၸႂ်ထမ်းၶႃႈ ႁဵတ်းၵုသူဝ်ႇတၢင်းလီ ယူႇတႃႇသေႇၼႆၼေႃႈ။ ယဝ်ႉၵေႃႈ မႄႈထဝ်ႈၼႆႉၼႆၵေႃႈ ယင်းလႆႈတင်ႈ ပိူၼ်ႈႁွင်ႉဝႃႈ ပိုၼ်ႉတီႈဢၼ်တိုဝ်းၵမ်ၽႃႇဝၼႃႇ ၽႃႇဝၼႃႇလူးၵွၼ်ႇၼႆၶႃႈဢေႃႈ။ လိူဝ်သေၼၼ်ႉၼႆၵေႃႈ ယင်းလူႇတီႈလိၼ် 10 ႁႆႈ ဢၼ်တၢၼ်ႇငိုၼ်း 20 လၢၼ်ႉ ႁိမ်းသဵၼ်ႈတၢင်းၶဝ်ႈ ဝၢၼ်ႈၼႃးသူမ်လီ ဢိူင်ႇဢၢတ်ႇသႃႇမၢတ်ႈ ၸႄႈဝဵင်းမိူင်းၼၶွၼ်းၽၼူမ်းၶႃႈၼေႃႈ ပိူဝ်ႈတႃႇတေႁႂ်ႈတင်ႈပဵၼ်ပိုၼ်ႉတီႈတိုဝ်းၵမ်သိၼ်ထမ်းၽႃႇဝၼႃႇ ထႅင်ႈလူးၵွၼ်ႇ ဝႃႈၼႆၶႃႈ။ ၵူၼ်းႁိမ်းၸမ် လဝ်ႈလၢတ်ႈၼႄဝႃႈ မႄႈထဝ်ႈၼႆႉ မီးဝႆႉတၢင်းပဵၼ်လိူတ်ႈသုင် ၵူၺ်းၼႃႇဝႃႈ ၵိၼ်ယႃၸွမ်းၼင်ႇမေႃယႃသင်ႇၼေႃႈ ပေႃးယဝ်ႉၵေႃႈ ၼင်ႈသမႃႇထိႁေ ပဵၼ်ၵူၼ်းတီႈၸႂ်လီၼႃႇ ဝႃႈၼႃႇ မီးမဵတ်ႉတႃႇ ၵရုၼႃႇ တေႃႇၵူၼ်းတင်းၼမ်တင်းလၢႆၶႃႈ။ ၶူဝ်းၶွင်တီႈဢၼ်ပဵၼ် ဢမ်ႇဝႃႈတီႈလိၼ်ဝႃႈ ႁိူၼ်းတိုၵ်းဝႃႈ သင်ဝႃႈ ၸိူဝ်းၼႆႉၼႃႇ ဢၼ်မီးဝႆႉတီႈၼၶွၼ်းၽၼူမ်းၼႆႉ ႁူမ်ႈၵေႃႈတေမီးယူႇ 10 ၶူဝ်းႁႃၼႆၶႃႈဝႃႈၼႃႇ ၶဝ်ဝႃႈၼႆၼႃႇ။ ၵေႃႈတေလႆႈဝႃႈ မီးၼမ်ၼႃႇၼေႃႈ မိူၼ်ၸိူင်ႉၼင်ႇဝႃႈ တီႈလိၼ်ၼႆၸိူဝ်းၼႆႉၵေႃႈ ၵႃႈၶၼ်ၼႆႉ ပေႃးမႃးၼပ်ႉသွၼ်ႇၵေႃႈ ဢမ်ႇတႅမ်ႇလိူဝ်သေ 700 လၢၼ်ႉၶႃႈ။ လိူဝ်သေၼၼ်ႉၵေႃႈ ယင်းမီးဝႂ်တီႈလိၼ် တီႈလိၼ်ႁႆႈ တီႈလိၼ်တၢင်ႇတီႈထႅင်ႈၶႃႈ ၵႂႃႇႁဝ်းဝႃႈ 100 ႁႆႈၼႆၶႃႈဝႃႈၼေႃႈ။ ယွၼ်ႉပိူဝ်ႈဝႃႈ မႄႈထဝ်ႈၼႆႉ တေလႆႈဝႃႈၸိူင်ႉႁိုဝ် ပဵၼ်ၵူၼ်းတီႈမီးၶူဝ်းၶွင်ငိုၼ်းၶမ်းၼမ်ၼႃႇ ႁႄႉၵေႃႈ ယူႇဝႆႉၼႂ်း မိူဝ်ႈပၢၼ် ပေႃႈမႄႈၶွင်မႄႈထဝ်ႈၼႆႉၶႃႈၼႃႇ ၵေႃႈတေလႆႈဝႃႈပဵၼ်ၵူၼ်း တီႈဢၼ်ယူႇၼႂ်းပိုၼ်ႉတီႈၼႆႉမႃးႁိုင်ႁေ မီးတီႈလိၼ်ဝႃႈသင်ဝႃႈၸိူဝ်းၼႆႉဝႆႉႁေ သိုဝ်ႉတီႈလိၼ်ဝႆႉ မိူဝ်ႈၵူႈပွၵ်ႈဝႃႈႁင်ဝႃႈၸိူဝ်းၼႆႉဝႆႉႁေလႄႈၼႆ မိူဝ်ႈလဵဝ်ၵေႃႈ ၵႃႈၶၼ်မၼ်းၵေႃႈ တိူဝ်းယႂ်ႇၶိုၼ်ႈမႃးႁႄႉၼႆၶႃႈၼႃႇ။ လိူဝ်သေၼၼ်ႉၼႆ မႄႈထဝ်ႈၵေႃႈ ပဵၼ်ၵူၼ်းၵႆႉ ပိူၼ်ႈႁွင်ႉဝႃႈ ၶပ်းၶိုင်ႁဵတ်းသၢင်ႈၼၼ်ႉၶႃႈၼႃႇၼေႃႈ ၶူဝ်းၵဝ်ႇၵႄႇ ဢၼ်မီးမႃးၸဵမ်မိူဝ်ႈၵွၼ်ႇမိူၼ်သိုၼ်းၵေႃႈ ဢမ်ႇၶၢႆၼႆၶႃႈ။ ႁဵတ်းႁႂ်ႈမႄႈထဝ်ႈၼႆႉၵေႃႈ ယဵၼ်းပဵၼ်သထေးလူင်တႄႉတႄႉဝႃႈဝႃႈ ၼႂ်းဝၼ်းမိူဝ်ႈၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ တွၼ်ႈတႃႇ ၶပ်ႉတူဝ်မႄႈထဝ်ႈတႄႉၵေႃႈ တေႁႅၼ်းလူႇတၢၼ်းပၼ် တီႈဝတ်ႉသီထဵပ်ႈပတိတ်ႉထႃႇရၢမ်း ဢၼ်မီးဝႆႉယူႇတီႈ ၼၶွၼ်းၽၼူမ်း ဝႃႈၸိူင်ႉၼႆၶႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈ မတိၶျူၼ်း ဢွၵ်ႇဝႆႉၼႆၶႃႈဢေႃႈ။ တေလႆႈဝႃႈပဵၼ်သထေးလူင် တႄႉတႄႉဝႃႈဝႃႈၼႆၶႃႈၼေႃႈ ပီႈၼွင်ႉၶႃႈ။ ၵူၼ်းႁဝ်းၶႃႈၼႆႉၵေႃႈ ဢမ်ႇၸၢင်ႈဝႃႈၶႃႈၼေႃႈ လွင်ႈၵိူတ်ႇၵႄႇၸဵပ်းထဝ်ႈပဵၼ်တၢႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉၵေႃႈ တေယွၼ်းမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၽူႈထွမ်ႇလၢႆးၵၢၼ်ႁဝ်းၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ်ၼႆၵေႃႈ တူင်ႉတၵ်ႉမႃးလႆႈၼႆၶႃႈ။ ဢဝ်ႁပ်ႉထွမ်ႇယဝ်ႉ ၶႂ်ႈပၼ်တၢင်းႁၼ်ထိုင်လႄႈ ၽိူမ်ႉထႅမ်ၶေႃႈမုၼ်းၸိူင်ႉႁိုဝ်လႄႈ ၸိူင်ႉၼႆ ႁဵတ်းၼႆၶႃႈၼႃႇ။ ဢေႃႈ မိူဝ်ႈၵႆႈတီႈၶႃႈ ဢၼ်လၢတ်ႈၵႂႃႇဝႃႈ မီးပဵၼ် 10 ၶူဝ်းႁႃၼႆ မၼ်းပဵၼ်ႁွင်ႈ ပဵၼ်ႁွင်ႈႁႄႉၼႆႉ မၼ်းမိူၼ်ၸိူင်ႉဝႃႈ ပေႃးၶဝ်ႁဵတ်းပဵၼ် ၶဝ်ႁွင်ႉဝႃႈ ထၢဝ်ႇႁဝ်းႁႄႉၼႆၼႃႇၶႃႈၼႃႇ။ မၼ်းတေပဵၼ်ၸၼ်ႉ ပဵၼ်ႁွင်ႈ ပဵၼ်ႁွင်ႈ ပဵၼ်ႁွင်ႈႁႄႉၼႆၶႃႈ ပီႈၼွင်ႉၶႃႈ။ တၢင်းထႆးၶဝ်တေႁွင်ႉဝႃႈ ၶူဝ်းႁႃႁႄႉၼႆၶႃႈဝႃႈၼႃႇ။ တၢင်းပီႈၼွင်ႉၶႃႈ ႁွင်ႉဝႃႈၸိူင်ႉႁိုဝ်ၶႃႈ။ ဢၼ်ၼႆႉၵေႃႈ မီးပဵၼ် 10 တေလႆႈဝႃႈ 10 ႁွင်ႈ 10 ႁိူၼ်းတိုၵ်းၼႃႇၼေႃႈ။ မၼ်းပေႃးဝႃႈ ထၢဝ်ႇႁဝ်းၼႆၼႆႉ ၶဝ်တေႁဵတ်းမိူၼ်ၸိူင်ႉဝႃႈ ပဵၼ်ႁိူၼ်းတိုၵ်းႁေ ယဝ်ႉၵေႃႈ ၶဝ်တေႁဵတ်းပဵၼ်လင် ပဵၼ်လင် ၵႃႈၼႆဝႃႈ မၼ်းၸပ်းၵၼ်လူင်းၵႂႃႇဝႆႉ မၢင်တီႈၵေႃႈ သွင်ၸၼ်ႉ မၢင်တီႈၵေႃႈ သၢမ်ၸၼ်ႉ ႁဵတ်းၸိူင်ႉၼႆၼေႃႈ။ ၵမ်ႈၼမ်တႄႉၵေႃႈ ၼႂ်းဝဵင်းၼႆႉ ပိူၼ်ႈတေသူင်ႁဵတ်းၵၼ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ တေလႆႈဝႃႈ ပဵၼ်သထေးလူင်တႄႉတႄႉၼႆၼေႃႈ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းယဝ်ႉၼႃႇ။ ဢေႃႈ လၢႆလၢႆၵေႃႉၵေႃႈ ပၼ်တၢင်းႁၼ်ထိုင်ဝႃႈ မႄႈထဝ်ႈၼႆႉ ပဵၼ်ၵူၼ်းမၢၵ်ႈၵူၼ်းမီး ပဵၼ်သထေးလူင်ယဝ်ႉႁေ ႁဵတ်းသၢင်ႈတၢင်းလီၼႆႉၵေႃႈ လီဢဝ်ၵုင်ႇမုၼ်တႄႉတႄႉၼႃႇၼေႃႈ။ မိူဝ်ႈလူႉသဵင်ႈသၢႆၸႂ်ၵႂႃႇၵေႃႈ လူႉသဵင်ႈၵႂႃႇ ၼင်ႇလီလီငၢမ်းငၢမ်း ႁဵတ်းၸိူင်ႉၼႆ မိူၼ်ၼင်ႇဝႃႈ မိူၼ်ၼွၼ်းသမႃႇထိဝႆႉ ႁဵတ်းၼႆၼၼ်ႉၼႃႇ။ ဢေႃႈၶႃႈ ၵမ်းၼႆႉ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉႁဝ်းယဝ်ႉၶႃႈၼေႃႈ။ မၢင်ၵေႃႉၵေႃႈ မီးလွင်ႈတၢင်းႁၼ်ထိုင်မႃး ပၼ်ၶေႃႈထၢမ်မႃးလႄႈ ၸိူင်ႉၼႆၶႃႈ။ မႂ်ႇသုင်ၶႃႈ ထွမ်ႇၶၢဝ်ႇငဝ်းယူႇတႃႇသေႇၼႆၼေႃႈ။ ယိၼ်းၸူမ်းၶႃႈ ယိၼ်းၸူမ်းၶႃႈၼႆၼေႃႈ။ ဢေႃႈၶႃႈ ယိၼ်းၸူမ်းမိူၼ်ၵၼ်ၼႆၶႃႈၼေႃႈ။ ဢမ်ႇၸႂ်ႈမႄႈၵူၼ်း ပိူၼ်ႈႁွင်ႉဝႃႈသတ်း ၵႃႈပၢၼ်မိူဝ်ႈလဵဝ်ၼႆႉ မီးၸေးမီးၸွတ်ႇၼႃႇယဝ်ႉၼႆၶႃႈၼေႃႈ။ လႆႈထွမ်ႇသဵင်ပီႈၼၢင်းႁဝ်းၼႆႉ ႁဵတ်းႁႂ်ႈၸႂ်လီတႃႇသေႇ။ ဢေႃႈ ယိၼ်းၸူမ်းၼမ်ၼမ်ၶႃႈ။ ဢေႃႈ တႃႇႁဝ်းတႄႉ ဢမ်ႇလႅၵ်ႈလၢႆႈသေ ဢေႃႈ ယိၼ်းၸူမ်းတႄႉၶႃႈ။ လႆႈငိၼ်းၸိူင်ႉၼႆၵေႃႈ ပဵၼ်ဢၼ်မီးႁႅင်းၸႂ်ယဝ်ႉၶႃႈၼေႃႈ။ ဢေႃႈၶႃႈ ထွမ်ႇသမ်ႉပေႃးသုတ်းၼင်ႇၵဝ်ႇ ယိၼ်းၸူမ်းၶႃႈ။ ပေႃးတွၼ်ႈဢုပ်ႇဢူဝ်းၼႆႉ ၼႆႉ မၢင်ပွၵ်ႈမၢင်လႂ် ပေႃးဝႃႈဢဝ်ႁူဝ်ၶေႃႈဢၼ်ၼႆႉမႃးလၢတ်ႈၼႆ ဢမ်ႇၸႂ်ႈႁႃႉ မၼ်းလၢတ်ႈလႆႈႁူဝ်ၶေႃႈဢၼ်လႂ်ဢၼ်ၼၼ်ႉၵူၺ်း။ ပေႃးဝႃႈတွၼ်ႈဢုပ်ႇဢူဝ်းၼႆ မၢင်ပွၵ်ႈမၢင်လႂ်ၼႆ ၶေႃႈမုၼ်းတၢင်ႇၸိူဝ်ႉတၢင်ႇမဵဝ်းၼႆႉၵေႃႈ မၼ်းၵေႃႈလၼ်ႇလိၼ်မႃးပႃးၸွမ်းႁဵတ်းၼႆၼေႃႈ။ ဢေႃႈၶႃႈ ယိၼ်းၸူမ်းတီႈလႆႈၸႂ်ထွမ်ႇၶႃႈၼေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈၶႃႈ။ လူဝ်ႇယႃႇသၢၼ်ႇတပျၢတ်ႈပႃႇသေႇ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈဝႃႈၸိူင်ႉႁိုဝ်ၶႃႈၼႆႉ။ ဢေႃႈ ႁႂ်ႈလႆႈၵတ်းယဵၼ်သိူဝ်းသႃႇသေၵမ်း ယွၼ်းသူးပၼ်။ ယိၼ်းၸူမ်းၶႃႈပီႈ ယိၼ်းၸူမ်းၼမ်ၼမ် တီႈယွၼ်းသူးပၼ်ၶႃႈၼႃႇ ႁႂ်ႈမိူၼ်ၵၼ်ၼႆၶႃႈၼေႃႈ။ ပီႈႁဝ်းၶႃႈ ၵေႃႉၼိုင်ႈ ပၼ်တၢင်းႁၼ်ထိုင်မႃးဝႃႈ ၶူဝ်းၶွင်ၸႂ်ႉတိုဝ်း ဢၼ်လႂ်ပဵၼ်ဢၼ်တူႉဢၼ်တႄႉ ဢၼ်ဝၢၼ်ၼၼ်ႉ ႁဝ်းၶႃႈသမ်ႉတေလႆႈၸႅၵ်ႇၽႄၸိူင်ႉႁိုဝ်ၼႆၶႃႈၼေႃႈ။ ဢေႃႈၶႃႈ ၶႃႈတေလၢတ်ႈၼႄၶႃႈၼႃႇ ငၢႆႈငၢႆႈၵူၺ်း။ ပေႃးဝႃႈႁဝ်းၶႃႈတေသိုဝ်ႉယႃႈယႃ ဢမ်ႇၼၼ်ၵေႃႈ သိုဝ်ႉၶရိမ်းတႃၼႃႈတႃႁၢင်ႈၼႆႉ ႁဝ်းၶႃႈၵႂႃႇသိုဝ်ႉတီႈလၢၼ်ႉယႃၼႃႇ။ ပေႃးဝႃႈပီႈၼွင်ႉၶႃႈ ၵႂႃႇသိုဝ်ႉတီႈလၢၼ်ႉယႃၼႆၸိုင် ၼႄႉၼွၼ်းၶႃႈ မၼ်းတေဢမ်ႇၸႂ်ႈဢၼ်တူႉဢၼ်ပွမ်မၼ်းၶႃႈၼေႃႈ။ ၵွပ်ႈပိူဝ်ႈဝႃႈ တီႈလၢၼ်ႉယႃၼႆႉ ပိူၼ်ႈမီးၽိုၼ်လိၵ်ႈၽိုၼ်လၢႆး ပဵၼ်တၢင်းၵၢၼ် ႁႄႉၵေႃႈ ပိူၼ်ႈလၢတ်ႈၵမ်းလဵဝ်ဝႃႈ လၢၼ်ႉပိူၼ်ႈၼႆႉ မီးယူႇဝႆႉတီႈပွၵ်ႉလႂ် ဝၢၼ်ႈလႂ် ဢိူင်ႇလႂ် ႁဵတ်းၼႆၶႃႈၼေႃႈ။ ဢၼ်ၼႆႉၶႃႈ ပဵၼ်တၢင်းလီလွတ်ႈၽေးၶႃႈၼေႃႈ။ ပေႃးဝႃႈႁဝ်းၶႃႈသင်ႇဢွၼ်ႊလၢႆႊၼႆ ႁဝ်းဢမ်ႇႁူႉၶႃႈၼေႃႈ ဝႃႈၵုၼ်ႇၵႃႉတၢင်းၶၢႆၼႆႉ လုၵ်ႉတီႈလႂ်မႃး ပိူၼ်ႈသိုဝ်ႉတီႈလႂ်ပၼ်ႁဝ်း ဝႃႈသင်ဝႃႈႁဵတ်းၼႆ။ ပေႃးဝႃႈမႃးတူၺ်းၶၢဝ်ႇၼၼ်ႉ လီၵူဝ်တႄႉၶႃႈဢေႃႈ တူၺ်းဢမ်ႇႁူႉၶႃႈ။ ပေႃးဝႃႈပဵၼ်ယႃမဵတ်ႉၵႄႈၼႃႇဝႃႈ ပေႃးႁဝ်းၵိၼ်ၼႆ ႁဝ်းၼႅတ်ႈၵိၼ်ၵမ်းလဵဝ် ဢမ်ႇၸႂ်ႈႁႃႉ။ ယူႇတီႈသႅၼ်ဝီသေ ႁပ်ႉထွမ်ႇယူႇၶႃႈၼႆၼေႃႈ။ ၶႃႈ ယိၼ်းၸူမ်းၶႃႈ။ မိူၼ်ၸိူင်ႉၼင်ႇတူဝ်ၶႃႈၼႃႇ ဢၼ်ၼႆႉၶႃႈ ယွၼ်းလၢတ်ႈဢိတ်းၼိုင်ႈၼေႃႈ။ ဢၼ်တႃးၼႃႈဝႃႈ ယႃႈဝႃႈ သင်ဝႃႈၸိူင်ႉၼႆၼႆႉ ဢၼ်တႃးၽိဝ်ၼိူဝ်ႉၼႆႉ ၶႃႈဢမ်ႇသိုဝ်ႉဢွၼ်ႊလၢႆႊ ႁႂ်ႈပေႃးၶႃႈၵူဝ်ၼႃႇၶႃႈၼႃႇ။ ပေႃးပိူၼ်ႈဝႃႈ ဢမ်ႇၶိုတ်းၵၢပ်ႈၼႆၵေႃႈ ယွမ်းႁပ်ႉႁႅဝ်ဝႃႈၼႃႇ ဢမ်ႇသိုဝ်ႉႁႂ်ႈပွၵ်ႈ သၢႆမွၵ်ႇႁွမ် ပဵၼ်ၵူၼ်းတီႈၸိူင်ႉၼႆဝႃႈၼႃႇ။ ဢၼ်သိုဝ်ႉၵေႃႈ တေမီးပဵၼ်ၶူဝ်းၸိူင်ႉၼႆၵေႃႈ ဢမ်ႇသူႈသိုဝ်ႉၼႃႇ။ သၢႆမွၵ်ႇႁွမ် ပဵၼ်ၵူၼ်းတီႈဢမ်ႇပေႃးသူင်ၸိူင်ႉၼႆၵႃႈႁိုဝ်ၶႃႈၼေႃႈ။ ပေႃးဝႃႈႁဝ်းၶႃႈလူဝ်ႇႁၢင်ႈၼႆ ႁဝ်းၵႂႃႇသိုဝ်ႉထိုင်တီႈၼႆႉ မၼ်းတေၵိၼ်ၶၢဝ်းယၢမ်းဢိတ်းၼိုင်ႈၼေႃႈ။ ၵူၺ်းၼႃႇဝႃႈ ႁဝ်းၵေႃႈဢမ်ႇပေႃးလႆႈမႆႈၸႂ်ၶႃႈၼႃႇ။ မိူၼ်ၼင်ႇဢၼ်တႃးၼႃႈဝႃႈ ဢၼ်ၵိၼ်ၼႆၼႆႉ ငိုၼ်းၵေႃႈငိုၼ်းႁဝ်းၼႃႇ ႁဝ်းသိုဝ်ႉဢၼ်မီးၵွင်ႉသႂ်ႇတူဝ်ႁဝ်းၵူၺ်းၼႆၼေႃႈ လီသတိတႄႉတႄႉၶႃႈ။ မႃးထႅင်ႈၶႃႈၼေႃႈ ယူႇတီႈသႅၼ်ဝီသေ ႁပ်ႉထွမ်ႇယူႇၶႃႈ။ ၵေႃႉပဵၼ်မႄႈၼၼ်ႉ လႃႈလီႈႁဵတ်းၼႃႇၼေႃႈ ၸႂ်ႈယဝ်ႉဝႃႈ မိူဝ်ႈလဵဝ်ၼႆႉ လီၵူဝ်ၼႃႇၶႃႈၼႃႇ။ ထွမ်ႇဝႃႈယူႇတီႈသႅၼ်ဝီၶႃႈ။ ဢူဝ်းႁူဝ်း လႆႈႁူႉဝႃႈ ပီႈၼွင်ႉၶႃႈ ထွမ်ႇယူႇတီႈလႂ်ၼႆၵေႃႈ မီးႁႅင်းၸႂ်တႄႉတႄႉၶႃႈၼႃႇ။ ပီႈၼွင်ႉႁဝ်းၶႃႈ တီႈမိူင်းတႆးၼႆႉၵေႃႈ ထွမ်ႇၵၼ်ယူႇ လၢႆၵေႃႉလၢႆၵူၼ်း ႁဵတ်းၼႆၶႃႈၼေႃႈ။ ပီႈၼွင်ႉၶႃႈ လၢႆလၢႆၵေႃႉ ပၼ်တၢင်းႁၼ်ထိုင်မႃး ႁႅင်းလႄႈ သၢႆမွၵ်ႇႁွမ်တႅမ်ႈ လၢၵ်ႇလၢၵ်ႇလၢႆလၢႆ 2 ပီ 12 လိူၼ် 20 ဝၼ်းဝႃႈ ႁႅင်းလႄႈ တႅမ်ႈဝႃႈ 3 ပီ 20 ဝၼ်းၼႆၼေႃႈ။ ဢၼ်ၼႆႉၼႆႉ မၼ်းလႅပ်ႈတေပဵၼ်လိၵ်ႈတၢင်းပၵ်းပိူင်မၢႆမီႈ ႁမ်ႉႁူႉၼႃႇ ၶႃႈႁၼ်ပိူၼ်ႈတႅမ်ႈႁဵတ်းၼၼ်ၶႃႈဢေႃႈ။ ဢေႃႈၶႃႈ ႁဝ်းတႄႉၵေႃႈ ဢမ်ႇယၢမ်ႈထွမ်ႇၵႂၢမ်းမၼ်းသေပွၵ်ႈ။ ဢေႃႈ ၸႂ်ႈႁႃႉ။ ဢေႃႈ ၸူးသဵင်ယႂ်ႇၶႃႈၼႃႇ။ ပေႃးယၢမ်ႈထွမ်ႇၵႂၢမ်းၸၢႆးၸိူင်းႁၢၼ်လႄႈ ဢေႃႈၶႃႈ မႃးထႅင်ႈၶႃႈၼေႃႈ။ ၶေးပဵၼ်ၶမ်း ဢၼ်ပိူၼ်ႈၶျႃႉၸပ်းႁုၼ်ႇႁၢင်ႈၽြႃးၵႂႃႇယူႇ ႁုၼ်ႇႁၢင်ႈၽြႃးသမ်ႉပဵၼ်မႆႉလႄႈ ဝၢႆးသေ ပူၵ်ႇလၢပ်ႈၵိၼ် ႁုၼ်ႇႁၢင်ႈၽြႃးမူတ်းယဝ်ႉၵေႃႈ ၵိုတ်းၶမ်းၼၼ်ႉယဵင်ႈၼေႃႈ။ ၵူၺ်းၵႃႈဝႃႈ တီႈၼႆႈသမ်ႉဝႃႈ ပႃးတွင်းပႃးငိုၼ်းထႅင်ႈသေ လူးၵွၼ်ႇဝူၼ်ႉၵႂၢင်ႈယူႇၼေႃႈ ၼႆဝႃႈ။ ဢေႃႈၶႃႈ တေၸၢင်ႈပဵၼ်လႆႈယူႇၶႃႈၼႃႇ။ ဢေႃႈ မိူၼ်ဢၼ်တီႈပိူၼ်ႈလေႃႇၽြႃးဝႃႈ သင်ဝႃႈၸိူင်ႉၼႆ ပိူၼ်ႈတေသႂ်ႇလေႃးဝႆႉ လၢႆၸိူဝ်ႉလၢႆမဵဝ်းႁဵတ်းၼႆၼေႃႈ။ မႂ်ႇသုင်ၵၢင်ဝၼ်းၶႃႈ ထွမ်ႇယူႇတီႈၵဵင်းမႆႇ ပၼ်ႁႅင်းယူႇတႃႇသေႇ။ ဢေႃႈၶႃႈ ယိၼ်းၸူမ်းတႄႉတႄႉၶႃႈ ယိၼ်းၸူမ်းၼမ်ၼမ်ၶႃႈၼႃႇ တီႈတွင်ႈတၵ်ႉပၼ်ဢဵၼ်ပၼ်ႁႅင်းၵၼ် လီၵူဝ်တႄႉၼေႃႈ။ ၸႂ်ႈယဝ်ႉၶႃႈ ၵၢၼ်သႂ်ႇသၢႆၶေႃးမုင်းၶူၺ်းၼႆႉ လီသတိတႄႉတႄႉၶႃႈၼေႃႈ။ မႃးထႅင်ႈၶႃႈ တၢင်းၼၢင်းယိင်းတႆး မၢင်ၸိူဝ်းယုမ်ႇငၢႆ လေႃးၽ ၸူးငၢႆ လီၾၢင်ႉတႄႉ။ ၸႂ်ႈဢေႃႈ လီၾၢင်ႉၼႃႇၼၼ်ႉ ဢၼ်ၶူဝ်းၶွင် ဢၼ်တုဢၼ်ပွမ်ၼႆႉၼႃႇ ဢၼ်တႄႉမၼ်းၶႃႈၼႃႇ ဢၼ်တီႈၶႃႈႁဝ်းသႂ်ႇမွၵ်ႇႁွမ်ၶႆႈပၼ်ၾၢင်ႉထိုင်ပၼ်ပီႈၼွင်ႉၶႃႈၼႆႉ မီးၼမ်ၼႃႇ။ ၵူၺ်းၵႃႈဝႃႈ မၢင်မဵဝ်းမဵဝ်းၼႆႉ ႁဝ်းၵေႃႈဢမ်ႇၶႂ်ႈလၢတ်ႈဢႃႇၼေႃႈ။ မၼ်းပေႃးလၢတ်ႈၵေႃႈ မၼ်းလီဢႃႇ မၼ်း မၢင်ၵေႃႉမၢင်ၵူၼ်းပိူၼ်ႈၵေႃႈ တေလႆႈဝႃႈၸိူင်ႉႁိုဝ် မၼ်းပဵၼ်ၵၢၼ်ပဵၼ်ငၢၼ်းၶွင်ပိူၼ်ႈဢႃႇၼေႃႈ။ ၵူၺ်းၵႃႈဝႃႈ ၼင်ႇႁိုဝ်ႁဝ်းတေဢမ်ႇၺႃးလႅၼ်ၼႆၵေႃႈ ႁဝ်းလူဝ်ႇႁူႉၶိုတ်းတၼ်းပိူၼ်ႈၼၼ်ႉၼေႃႈၶႃႈ။ မႃးထႅင်ႈၶႃႈ ပေႃးၵူၼ်းႁွႆၶမ်းသေ ၾႃႉၽႃႇထႅင်ႈသွင်သၢမ်ပွၵ်ႈတႄႉ ၶၼ်ၶမ်း ၶၼ်ၶမ်းတေလူင်းမႃးထႅင်ႈၽွင်ႈၶႃႈႁိုဝ်ၼေႃႈ ၼႆၼေႃႈ။ ဢမ်ႇလူင်းဢေႃႈယူဝ်ႉ မၢင်ၵေႃႉတႄႉ ၶဝ်သိုဝ်ႉဝႆႉ ၶဝ်ဢမ်ႇႁွႆၶႃႈလူး ၶဝ်ဢဝ်ဝႆႉၶၢႆ ၶဝ်ဢဝ်ဝႆႉသိုပ်ႇၶၢႆ ၶၢႆႁႂ်ႈၼႆႉ ၶႂ်ႈဝႃႈသၢႆၾႃႉၽႃႇၶႃႈယူဝ်ႉၼေႃႈ သမ်ႉဝႃႈသၢႆၾႆးၾႃႉ။ ၸႂ်ႈယဝ်ႉၶႃႈ ပီႈသၢဝ် သၢႆၾႃႉၽႃႇ ဢေႃႈၶႃႈ မိူဝ်ႈလဵဝ်ၾႃႉၽႃႇၼႆႉၵေႃႈ ၵႅမ်ႈၼႃႇၶႃႈၼေႃႈ။ လၢတ်ႈၶၢဝ်ႇၸိူင်ႉၼႆတႄႉ ပၼ်ႁႅင်းယူႇၶႃႈ ပေႃးဢမ်ႇလၢတ်ႈၶိူဝ်းႁၢင်ႈဝူၺ်ႇတႄႉၼႆၶႃႈဝႃႈၼႃႇ။ ဢေႃႈၶႃႈ ယိၼ်းၸူမ်းၼမ်ၼမ်ၶႃႈၼေႃႈ ပီႈၸၢႆးၸၢႆးႁဝ်းၼႆၶႃႈၼႃႇ တီႈပၼ်တၢင်းႁၼ်ထိုင်လႄႈ ပၼ်တၢင်းၶႆႈၸႂ်မႃးၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ မၼ်းမီးလၢၵ်ႇလၢႆးၼႃႇၼၼ်ႉၶႃႈၼႃႇၼေႃႈ။ ဢူၺ်း မၢင်ပွၵ်ႈမၢင်လႂ်ၼႆႉ မၼ်းမီးၶၢဝ်ႇထႅင်ႈတင်းၼမ်ၶႃႈၼႃႇ တီႈဢၼ်ၶႃႈယင်းဢမ်ႇပႆႇၸႃႉ ယင်းဢမ်ႇပႆႇဢဝ်မႃးၶႆႈပၼ်ပီႈၼွင်ႉၶႃႈ။ လွင်ႈပိူင်ပဵၼ်ၼႂ်းမိူင်းၵူၼ်းမိူဝ်ႈလဵဝ်ၼႆႉ မီးၸွၼ်ႇမီးၸေးမႃးတိၵ်းတိၵ်းၶႃႈ။ လီၵူဝ် လီၵူဝ်ၼႃႇၼႆၼေႃႈ။ ယၢမ်ႈထွမ်ႇဢေႃႈ ၸႂ်သင်မႃးၼႆၼေႃႈၶႃႈ။ ၽဵင်းၵႂၢမ်းဢၼ်ၼႆႉ ၸိုဝ်ႈသၢႆ ၸိုဝ်ႈယႂ်ႇၶႃႈၼႃႇ။ မိူဝ်ႈလဵဝ်ၼႆႉ ပိူၼ်ႈဢွၼ်ၵၼ် ယဝ်ႉၵၼ်ဝႃႈ ၸႂ်သင်မႃးတႄႉ မၼ်းၸႂ်ႈပဵၼ်သၢၼ်သင်မႃးၼႆၼေႃႈ။ သၢၼ်သင်မႃး ႁႂ်ႈၵုမ်းတူဝ်ပၼ်တူဝ်တၢမ်ႇၼႂ်းၶွၵ်ႈၶင် ႁဵတ်းၼႆၶႃႈဝႃႈ။ ပဵၼ်ၽူႈႁွင်ႉၵႂၢမ်းၸိုဝ်ႈသဵင်ယႂ်ႇၶႃႈၼႃႇ။ ဢေႃႈၶႃႈ မႂ်ႇသုင်ၶႃႈ ၵၢင် မႂ်ႇသုင်ၶႃႈ ထွမ်ႇၶၢဝ်ႇယူႇတႃႇသေႇ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈၼေႃႈ။ ယိၼ်းလီယိၼ်းၸူမ်းၵူႈၵေႃႉၶႃႈ။ ပီႈၼွင်ႉၶႃႈ ၵေႃႉလႂ်တီႈပႆႇလႆႈ ၾေႃးလူဝ်း တိတ်းတၢမ်းၶႃႈဝႆႉတီႈ ယူႇထုပ်ႉ ၼႆၵေႃႈ ယွၼ်းၽိတ်ႈမေႃၵူႈၵေႃႉၶႃႈၼႃႇ။ ပေႃးဝႃႈပီႈၼွင်ႉၶႃႈ သူင်ႇၶေႃႈၵႂၢမ်းမႃးၼႆၶႃႈ ၵေႃႈၼႆၵေႃႈ တေဢၢၼ်ႇယူႇတႃႇသေႇယဝ်ႉၼႆၶႃႈ။ ဢေႃႈ မႂ်ႇသုင်ၶႃႈ တိတ်းတၢမ်းယူႇတႃႇသေႇၶႃႈ။ ယိၼ်းၸူမ်းၼမ်ၼမ်ၶႃႈၼႃႇ ပီႈႁဝ်းၶႃႈ ပီႈပႃႉဢူးၼႆၶႃႈၼႃႇ။ ဢေႃႈၶႃႈ မႃးထႅင်ႈၶႃႈ မိူင်းႁဝ်းၵေႃႈ ဝႆႉ ဢဝ်ဝႆႉယူႇဢိတ်းဢိတ်းၶႃႈ။ ဢေႃႈ ၸွင်ႇဝႆႉသတိ မိူင်းထွမ်ႇယူႇၶႃႈ ၵူႈၵေႃႉၼႆၼေႃႈ။ ၸႂ်ႈယဝ်ႉၶႃႈ မိူင်းႁဝ်းၵေႃႈ ယူႇယူႇၵေႃႈ ပဵၼ်ၽႅၼ်ႇလိၼ်ဝႆယူႇ ႁဵတ်းၼႆၼေႃႈ။ ၼၼ်ႉၼႃႇ ႁဵတ်းႁိုဝ်ဝႃႈ မိူဝ်ႈလဵဝ်ၼႆႉ မၼ်းၵေႃႈ တမ်းၸႂ်လႆႈတႄႉတႄႉၶႃႈၼေႃႈ။ မိူၼ်ၼင်ႇတီႈမိူင်းၸပၢၼ်ႇၼႆႉ မိူဝ်ႈလဵဝ် ပိူၼ်ႈၵေႃႈ ဢွၼ်ၵၼ်တူင်ႉတိုၼ်ႇလႄႈ မႆႈၸႂ်ဝႃႈ ၵူဝ်မၼ်းပဵၼ်ဝႆႁႅင်းႁႅင်းၵူၺ်းယဝ်ႉဝႃႈ ႁဵတ်းၼႆဝႃႈၼႃႇ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။